ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၶႃႈ ၸၢႆးၶိူဝ်းထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉတႄႉ ၶႂ်ႈဢဝ်လွင်ႈ သၢမ်မိူင်းသၢမ်ၸုမ်း ဢၼ်ဝႃႈၼၼ်ႉၶႃႈၼေႃႈ၊ ဢမ်ႇၼၼ်ၵေႃႈ ဢဝ်တီႈၵူၼ်းထႆးၵေႃႈ ႁွင်ႉဝႃႈ သၢမ်ၵူၵ်း ဢၼ်ဝႃႈၼၼ်ႉၶႃႈၼေႃႈ၊ မႃးၶႆႈ မႃးဢုပ်ႇ ၸွမ်းတႆးၵေႃႉႁဝ်းၶဝ်ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း ၼႂ်းမိူင်းမၢၼ်ႈၼႆႉၵေႃႈ မၼ်းၵေႃႈတေၶဝ်ႈပႃး ၼႂ်းလွၵ်းလၢႆးပၢႆးတိုၵ်း ၼႂ်းလွၵ်းလၢႆး ၵၢၼ်ဝၢင်းၽႅၼ် ၼႂ်းသၢမ်မိူင်းသၢမ်ၸုမ်း ဢမ်ႇၼၼ်ၵေႃႈ သၢမ်ၵူၵ်း ဢၼ်ဝႃႈၼၼ်ႉၶႃႈၼေႃႈ၊ မၼ်းၵေႃႈတေမီးပႃးၼႂ်းၼၼ်ႉယူႇၼႆၶႃႈၼေႃႈ။ ၼႂ်းၼၼ်ႉၼႃႇ မၼ်းမီးၸေးၼႃႇ ဝႃႈလၢႆးတိုၵ်း လၢႆးတိုၵ်းဝႃႈ လွၵ်းလၢႆးဝၢင်းၽႅၼ်ဝႃႈ ၸိူဝ်းၼႆႉ မၼ်းမီးၸေးၼႃႇၼႆၶႃႈၼေႃႈ။ မၼ်းတိုၼ်းမီးပႃး ၵူႈ ဢမ်ႇဝႃႈမဵဝ်းၼိုင်ႈၵေႃႈမဵဝ်းၼိုင်ႈ ၼႆႉမၼ်းတိုၼ်းမီးၵူႈမဵဝ်းၼႆၶႃႈၼေႃႈ။ ၼႂ်းၼၼ်ႉၼၼ်ႉ မၼ်းမီး ၵွပ်ႈပိူဝ်ႈဝႃႈ မၼ်းမီးၸေးၼႃႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတူၺ်းသၢမ်ၵူၵ်း သၢမ်မိူင်းသၢမ်ၸုမ်း၊ ၵွပ်ႈသင်လႄႈႁွင်ႉသၢမ်ၵူၵ်း ၵွပ်ႈသင်လႄႈႁွင်ႉသၢမ်မိူင်းသၢမ်ၸုမ်း၊ ၵွပ်ႈပိူဝ်ႈဝႃႈ မၼ်းမီး ၸုမ်းယႂ်ႇယႂ်ႇၼႂ်းမိူင်းၶႄႇ မိူဝ်ႈၵွၼ်ႇၼႆႉ မၼ်းမီးသၢမ်ၸုမ်းၼႆၶႃႈၼေႃႈ။ ၸုမ်းဢၼ်ယႂ်ႇယႂ်ႇ တီႈဢၼ် တင်ႈတူဝ်ပဵၼ်ၶုၼ်ႁေႃၶမ်းသေၵေႃႈ ၶိုၼ်းႁိမ်ဢႃႇၼႃႇၵၼ်ၼႆၶႃႈၼေႃႈ။ ၼႂ်းမိူင်းၶႄႇၼႆႉ မၼ်းမီးသၢမ်ၸုမ်း ၸုမ်းယႂ်ႇယႂ်ႇ။ မိူဝ်ႈတႄႇမၼ်းတႄႉၵေႃႈ မီးလၢႆၸုမ်းယူႇ တႄႇဝႃႈ ၵမ်းလိုၼ်းမႃးတိုၵ်းၵၼ် မႃးတိုၵ်းၵၼ်မႃးၼမ်ၼမ်သေ ပေႃးယဝ်ႉၵေႃႈ ၵေႃႈလႆႈသုမ်းၵႂႃႇ ၸင်ႇဝႃႈ ၵိုတ်းလိူဝ်သၢမ်မိူင်းၵူၺ်းၼႆၶႃႈၼေႃႈ။ တီႈဢၼ်ပဵၼ်မိူင်းယႂ်ႇယႂ်ႇမၼ်းၼၼ်ႉၼႆၶႃႈၼေႃႈ။ မိူင်းႁူမ်ႈတုမ်မိူင်းမၢၼ်ႈႁဝ်းၵေႃႈ မၼ်းၵေႃႈတေမီးယူႇ သၢမ်ၸုမ်းမိူၼ်ၵၼ်ၼႆၶႃႈၼေႃႈ။ သၢမ်မိူင်းသၢမ်ၸုမ်း တေမီးယူႇသၢမ်ၵူၵ်းၼႆၶႃႈၼေႃႈ။ ၶႃႈတူၺ်းဝႃႈ မၼ်းၵေႃႈတေမီးၸိူင်ႉၼၼ်ယူႇၼႆၶႃႈၼေႃႈ။ ၵွပ်ႈသင်လႄႈ မၼ်းမီးၸိူင်ႉၼၼ် သမ်ႉပဵၼ်မိူင်းလႂ်လၢႆလၢႆလႃႇ ပေႃးဝႃႈၸိူင်ႉၼႆၸိုင် မိူင်းႁူမ်ႈတုမ်မိူင်းမၢၼ်ႈၵေႃႈ ႁဝ်းဝူၼ်ႉဝႃႈ ၸုမ်းၼိုင်ႈၵေႃႈ ပဵၼ်တပ်ႉသိုၵ်းမၢၼ်ႈၼႆၶႃႈၼေႃႈ၊ ပဵၼ်တပ်ႉသိုၵ်းမၢၼ်ႈ။ ထႅင်ႈၸုမ်းၼိုင်ႈၵေႃႈ တေပဵၼ်ၽၢႆႇထႆးၼႆၶႃႈၼေႃႈ၊ ၽၢႆႇထႆး ၸိူဝ်းဢၼ်ယူႇၸွမ်းလႅၼ်လိၼ်ၸပ်းထႆးၼႆၶႃႈၼေႃႈ။ ၸုမ်းလႅၼ်လိၼ်ၸပ်းထႆး ဢမ်ႇၼၼ်ၵေႃႈ ၸိူဝ်းဢၼ်ပဵၼ်တီႇမူဝ်ႇၶရေႇသီႇၼႆၶႃႈၼေႃႈ။ ထႅင်ႈၸုမ်းၼိုင်ႈၵေႃႈ တေယူႇၸပ်း လႅၼ်လိၼ်မိူင်းၶႄႇၼႆၶႃႈၼေႃႈ၊ လႅၼ်လိၼ်မိူင်းၶႄႇ တီႈဢၼ်ၶႄႇၶဝ်ၼုၼ်လင် တီႈဢၼ်ၶႄႇၶဝ်ၸွႆႈယူႇတၢင်းလင်ၼၼ်ႉၼႆၶႃႈၼေႃႈ၊ တေပဵၼ် ၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သၢမ်မိူင်းသၢမ်ၸုမ်း သၢမ်ၸုမ်းၼႆၶႃႈၼေႃႈ။ မၼ်းၵေႃႈၸႂ်ႈယူႇလီလီၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ် ၼႂ်းသၢမ်မိူင်းသၢမ်ၸုမ်းၼႆႉ မၼ်းၵေႃႈတေမီးၸုမ်းၼိုင်ႈ ၵေႃႈပိူၼ်ႈႁွင်ႉ ၶဝ်ႁွင်ႉၸူဝ်းသူဝ်ၼႆၶႃႈၼေႃႈ။ ၽၢႆႇထႆးႁွင်ႉၸူဝ်းသူဝ် ၽၢႆႇတႆးတႄႉ ၶႃႈၵေႃႈဢမ်ႇတွင်းယဝ်ႉၼႆၶႃႈၼေႃႈ။ ၸူဝ်းသူဝ်ၼႆႉ မၼ်းၵေႃႈတေယိုတ်း မၼ်းၵေႃႈတေယူႇၸွမ်းၶုၼ်ႁေႃၶမ်းၼႆၶႃႈၼေႃႈ။ ယူႇၸွမ်းၶုၼ်ႁေႃၶမ်းသေ ပေႃးယဝ်ႉၵေႃႈ ဢဝ်ၸိုဝ်ႈၶုၼ်ႁေႃၶမ်း ဢဝ်ၸိုဝ်ႈၶုၼ်ႁေႃၶမ်းသေ ပေႃးယဝ်ႉၵေႃႈ ဢဝ်ၸိုဝ်ႈၶုၼ်ႁေႃၶမ်းၼမ်းၼႃႈသေ ပေႃးယဝ်ႉၵေႃႈ သင်ႇပိူၼ်ႈတၢင်းၼိုင်ႈတၢင်းၼိုင်ႈ လၵ်ႉႁဵတ်းလိၵ်ႈပွမ် ႁဵတ်းဝႃႈပဵၼ်ၶုၼ်ႁေႃၶမ်းဢွၵ်ႇလိၵ်ႈၸိူင်ႉၼႆမႃး ၸိူင်ႉၼႆမႃးၼႆၵေႃႈ ႁဵတ်းဝႃႈသင်ႇပိူၼ်ႈ ယိုဝ်းၵၼ် သင်ႇပိူၼ်ႈၽၼ်းၵၼ် သင်ႇပိူၼ်ႈတိုၵ်းၵၼ်ၶိုၼ်း ၼၼ်ႉၵေႃႈ ဝၢင်းၽႅၼ်လၢႆလၢႆမဵဝ်းၼႆၶႃႈၼေႃႈ။ ၼႆႉၵေႃႈ တေမိူၼ်တင်း ၽၢႆႇတပ်ႉသိုၵ်းမၢၼ်ႈၶဝ်ဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢၼ်ႈၶဝ်ၼႆႉ ၶဝ်ၵေႃႈလႆႈမီးမၢႆမီႈ လႆႈႁဵတ်းမၢႆမီႈ လႆႈႁဵတ်းမၢႆမီႈပၵ်းပိူင်ဝႆႉ လၢႆလၢႆမဵဝ်း ဢမ်ႇဝႃႈ ၵႂၢမ်းတႆးဝႃႈလႄႈ လႆႈဝႃႈ ၶႃႈၵေႃႈ မၢင်ၵမ်းၵေႃႈ ၵႂၢမ်းတႆးၵေႃႈ ၶႃႈၵေႃႈ ဢမ်ႇပေႃးလႆႈဢၢၼ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းလႄႈ ၶႃႈၵေႃႈ တေလၢတ်ႈယၢပ်ႇဢိတ်း ၶႃႈၵေႃႈ တေလၢတ်ႈဝူၼ်ႉဢွၵ်ႇၼႆၶႃႈၼေႃႈ။ မၢင်ၶေႃႈၼႆႉ မိူၼ်ၸိူင်ႉၼင်ႇဝႃႈ လုမ်းဝႃႈ ၸိူင်ႉၼၼ်ၼၼ်ႉၶႃႈၼေႃႈ။ ဝႃႈပၵ်းပိူင်မၢႆမီႈ လၢႆလၢႆမဵဝ်းၼႆႉၵေႃႈ ၵွပ်ႈပိူဝ်ႈဝႃႈ မၢၼ်ႈၶဝ်ပဵၼ်ၵူၼ်းဢွၵ်ႇမၼ်းမႃး ၶဝ်ၶႂ်ႈႁႂ်ႈမၼ်းပဵၼ်ၸိူင်ႉႁိုဝ် ၶဝ်ၵေႃႈဢွၵ်ႇမႃးၸိူင်ႉၼၼ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တီႈဢၼ် ၵႂၢမ်းမၢၼ်ႈႁွင်ႉဝႃႈ ဢၶျေႇၶၢမ်ႇ ဢုပတေႇ ဢၼ်ဝႃႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈၸိူင်ႉၼၼ် မၢၼ်ႈၶဝ်ၵေႃႈ ပဵၼ်ၵူၼ်းဢွၵ်ႇမႃးၼႆၶႃႈၼေႃႈ။ ၶႂ်ႈႁႂ်ႈမိူင်းပဵၼ်ၸိူင်ႉႁိုဝ် ၶႂ်ႈႁႂ်ႈၸုမ်းၼၼ်ႉၸုမ်းၼႆႉပဵၼ်ၸိူင်ႉႁိုဝ် ၶဝ်ၵေႃႈပဵၼ်ၵူၼ်းႁဵတ်းၵူၼ်းသၢင်ႈမၼ်းမႃးလၢႆလၢႆ ဢမ်ႇဝႃႈ တေၸႅၵ်ႇၽေပၼ် ၼႃႈတီႈဢုပ်ႉပိူင်ႇၽွင်းငမ်း ဢမ်ႇၵေႃႉၼၼ်ႉၵေႃႉၼႆႉၼႆၵေႃႈ ၶႄႇ မၢၼ်ႈၶဝ်ပဵၼ်ၵူၼ်းဝၢင်းၽႅၼ် မၢၼ်ႈၶဝ်ပဵၼ်ၵူၼ်းႁဵတ်းပၼ်ၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ဝၢၼ်ႈမိူင်းႁိမ်းႁွမ်းၸိူဝ်းၼႆႉၵေႃႈ ဢမ်ႇဝႃႈၸိူဝ်းပဵၼ်ယူႇၸပ်းလႅၼ်လိၼ်ထႆး ဢၼ်ထႆးၶဝ်ၸွႆႈလိူဝ်ယူႇတၢင်းလင် တႄႇဝႃႈ ထႆးၶဝ်ၵေႃႈ ဢမ်ႇႁတ်းဢွၵ်ႇ ဢမ်ႇလႆႈဢွၵ်ႇတူဝ် ၼင်ႇၵဝ်ႇဝႃႈ ၶဝ်ၸွႆႈလိူဝ်ၼႆ။ တႄႇဝႃႈ ႁဝ်းၵေႃႈ ႁူႉတေႁူႉၵၼ်ယူႇ ပေႃးဝႃႈ ၶဝ်ဢမ်ႇၸွႆႈလိူဝ်ၵေႃႈ ၸၢင်ႈ ၽႂ်သမ်ႉတေမႃးၸွႆႈလိူဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇဝႃႈ ၵၢၼ်ဝၢၼ်ႈၵၢၼ်မိူင်း ဢမ်ႇဝႃႈ ၵၢၼ်ပၢႆးမၢၵ်ႈမီး ဢမ်ႇဝႃႈတေပဵၼ် တေတိုၵ်းမၢၼ်ႈႁႃႉ ဢမ်ႇတိုၵ်းမၢၼ်ႈ ဢၼ်ဝႃႈၼၼ်ႉ ပေႃးဝႃႈ ယူႇၸမ်မိူင်းထႆးၵေႃႈ တေလႆႈတူၺ်းဢဝ် ငဝ်းလၢႆးမိူင်းထႆးၼႆၶႃႈၼေႃႈ။ ငဝ်းလၢႆး တေလႆႈတူၺ်း ငဝ်းလၢႆးမိူင်းထႆး ဢမ်ႇၼၼ်ၵေႃႈ တီႈဢၼ်ၵူၼ်းထႆးၵေႃႈ ႁွင်ႉဝႃႈ ၼယူဝ်းပၢႆးတၢင်ႇပရထဵတ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ၼယူဝ်းပၢႆးတၢင်ႇပရထဵတ်ႈ ၵႂၢမ်းတႆးႁဝ်းၵေႃႈ တေလႆႈဝႃႈ ႁိုဝ်ၼၼ်ႉ တေလႆႈဝႃႈ ပေႃႇလသီႇ တၢင်ႇဝၢၼ်ႈတၢင်ႇမိူင်း ဢၼ်ဝႃႈၼၼ်ႉ ပေႃႇလသီႇ တႃႇတေၵပ်းသိုပ်ႇတၢင်ႇဝၢၼ်ႈ ပေႃႇလသီႇ တႃႇတေၵပ်းသိုပ်ႇၼွၵ်ႈမိူင်း ဢၼ်ဝႃႈၼၼ်ႉၶႃႈၼေႃႈ။ ဢဝ်ဝႃႈ ထႆးၶဝ် ၵူၼ်းတီႈယူႇၸမ်မိူင်းထႆးၵေႃႈ တေလႆႈတူၺ်း ပေႃႇလသီႇ တေလႆႈတူၺ်း ၼယူဝ်းပၢႆးတၢင်ႇပရထဵတ်ႈ ၶွင်ၵူၼ်းထႆးၼႆႉၵေႃႈဝႃႈ ၼႂ်းမိူင်းထႆး လူင်ပွင်ၸိုင်ႈထႆးၶဝ်လႄႈ တင်းတပ်ႉသိုၵ်းမၢၼ်ႈ တင်းမိူင်းမၢၼ်ႈၼႆႉ ၶဝ်တေၶႂ်ႈဢုပ်ႇဢူဝ်းၵၼ်ၸိူင်ႉႁိုဝ် ၶဝ်တေႁဵတ်းၵၼ်ၸိူင်ႉႁိုဝ် ၶဝ်မႅၼ်ႈၵၼ်ႁႃႉ ဢမ်ႇမႅၼ်ႈၵၼ် ၶဝ်ထုၵ်ႇၵၼ်ႁႃႉ ဢမ်ႇထုၵ်ႇၵၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽၢႆႇတၢင်းထႆးၶဝ် ပေႃးတႄႉ ၶဝ်ဝႃႈ ထႆးၶဝ်ၼႆႉၵေႃႈ တေလႆႈဝႃႈမႅၼ်ႈၵၼ်တင်းမၢၼ်ႈယူႇၼႆၶႃႈၼေႃႈ။ မိၼ်းဢွင်ႇလၢႆႇၼႆႉ ပဵၼ်လုၵ်ႈ တေလႆႈႁွင်ႉဝႃႈ ၵႂၢမ်းထႆးႁွင်ႉဝႃႈ လုၵ်ႈပုၼ်ထမ်း ဢၼ်ဝႃႈၼၼ်ႉၶႃႈၼေႃႈ လုၵ်ႈပုၼ်ထမ်း ပဵၼ်လုၵ်ႈ ဝႃႈၵူၼ်းတႆးႁဝ်းၵေႃႈ မိူၼ်ၸိူင်ႉၼင်ႇ ပဵၼ်လုၵ်ႈ တေဝႃႈလုၵ်ႈၵဵပ်းၵေႃႈ ဢမ်ႇၸႂ်ႈၼေႃႈ ၵေႃႈပဵၼ်လုၵ်ႈ ဢမ်ႇႁူႉတေဝႃႈၸိူင်ႉႁိုဝ် ပဵၼ်လုၵ်ႈၶၢမ်ႇ တေဝႃႈလုၵ်ႈၶၢမ်ႇ ဢမ်ႇလႆႈဢဝ်ၶၢမ်ႇ သၢင်ႇၶၢမ်ႇလွင်းလူးၼေႃႈ ဢမ်ႇႁူႉတေဝႃႈႁိုဝ် ပဵၼ်လုၵ်ႈပုၼ်ထမ်းၶွင်မၼ်း ၸဝ်ႈဢီႈသင်ၶႃႈ ၶွင်တွင်းၸိုဝ်ႈမၼ်းယဝ်ႉၼႆၶႃႈ တေဝႃႈပဵၼ်ၵူၼ်းယႂ်ႇၵူၼ်းလူင် ၼႂ်းမိူင်းထႆးယူႇၵေႃႉၼိုင်ႈၼႆၶႃႈၼေႃႈ။ တေဝႃႈမိူဝ်ႈလဵဝ်တႄႉ မၼ်းၸဝ်ႈမီးယဝ်ႉ လုၵ်ႈႁၢႆတၢႆၵႂႃႇယဝ်ႉၼႆၶႃႈၼေႃႈ လုၵ်ႈႁၢႆတၢႆၵႂႃႇပႆႇပေႃးႁိုင်ၼင်ႇၵဝ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵူၼ်းထႆးၶဝ်ၵေႃႈ မိူင်းထႆးၵေႃႈ ၵွပ်ႈပိူဝ်ႈဝႃႈ ၶႂ်ႈမၢၵ်ႈၶႂ်ႈမီး ၶႂ်ႈၵႃႉၶႂ်ႈၶၢႆၸွမ်းမၢၼ်ႈ ၵွပ်ႈပိူဝ်ႈဝႃႈ မိူင်းထႆးၵေႃႈလူဝ်ႇၼမ်ႉမၼ်း တႃႇတေသိုဝ်ႉၼမ်ႉမၼ်းၼႆႉ ၼႂ်းမိူင်းထႆးၼႆႉၵေႃႈ လႆႈၵႂႃႇသိုဝ်ႉမႃးၼွၵ်ႈမိူင်း ၵႂႃႇႁႃသိုဝ်ႉမႃး ၵႃႉၵႃႉၶၢႆၶၢႆ ၸႂ်ႉၼႂ်းမိူင်းၽွင်ႈ ၶၢႆၽွင်ႈၼႆၵေႃႈၼေႃႈ။ ပေႃးယဝ်ႉၵေႃႈ ၵွပ်ႈပိူဝ်ႈဝႃႈ ထႆးၶဝ်ၵေႃႈ ၶႂ်ႈလႆႈၼမ်ႉမၼ်း ၶႂ်ႈလႆႈမႆႉသၵ်းမႆႉတိုင်ႇၽွင်ႈ ၼင်ႇၶဝ်ၶႂ်ႈသူင်ႇၵုၼ်ႇၵႃႉတၢင်းၶၢႆ မိူဝ်းၶၢႆၼႂ်းမိူင်းမၢၼ်ႈၽွင်ႈ ၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်သေ ပေႃးယဝ်ႉၵေႃႈ ထႆးၶဝ်ၵေႃႈ ဢမ်ႇပေႃးၶႂ်ႈႁႃလွင်ႈ ဢမ်ႇပေႃးၶႂ်ႈၽိတ်းမေႃးၵၼ်တင်းမိူင်းမၢၼ်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵွပ်ႈသင်လႄႈ သမ်ႉဢမ်ႇၶႂ်ႈၽိတ်းမေႃး သမ်ႉၸွႆႈလိူဝ်ယူႇ ၸွႆႈလိူဝ်တပ်ႉသိုၵ်း ၸိူဝ်းဢၼ်ယူႇၸွမ်းၶႅပ်ႇၼမ်ႉလႅၼ်လိၼ်ၶဝ်ယူႇလႃႇ ပေႃးဝႃႈၸိူင်ႉၼၼ်ၸိုင် ၶဝ်ၵေႃႈၸွႆႈလိူဝ်ဝႆႉ မိူဝ်ႈလႂ်မိူဝ်ႈ ဢုပ်ႇမၢၼ်ႈ တႃႇတေဢဝ်ၵႂႃႇတေႃႇလွင်း တႃႇတေဢဝ်ၵႂႃႇ သဵတ်ႈၼမ်ႉသဵတ်ႈတူဝ် သဵတ်ႈၵႃႈသဵတ်ႈႁူဝ်မၼ်း တီႈၼိူဝ်လူင်ပွင်ၸိုင်ႈမၢၼ်ႈၼၼ်ႉၶႃႈၼႃႇၼေႃႈ ဝႃႈ ၶႂ်ႈၵႃႉၶႂ်ႈၶၢႆၸိူင်ႉၼႆ ၶႂ်ႈႁဵတ်းၸိူင်ႉၼႆၸိူင်ႉၼႆ ပေႃးဢမ်ႇပၼ်ၼႆၵေႃႈ ပေႃးမၢၼ်ႈၶဝ်ဢမ်ႇယွမ်းၼႆၵေႃႈ မၢင်တီႈၵေႃႈ ဢၢတ်ႇၸႃႇ ၸႂ်ႉတပ်ႉသိုၵ်း တီႈဢၼ်ယူႇၸွမ်းၶႅပ်ႇၼမ်ႉလႅၼ်လိၼ်ၼႆႉ ၵေႃႇပၼ်ႁႃ ၵေႃႇလွင်ႈၵေႃႇလၢဝ်း ႁဵတ်းလွင်ႈႁဵတ်းလၢဝ်း ၸႂ်ႈၵႂႃႇႁႃတိုၵ်း ၵႂႃႇႁႃယိုဝ်း ၵႂႃႇႁႃသုၵ်ႉသၵ်ႉ ယုင်ႈယၢင်ႈ တီႈၼိုင်ႈတီႈၼိုင်ႈ မၼ်းၵေႃႈတေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸုမ်းဢၼ်ယူႇတၢင်းမိူင်းၶႄႇၶဝ်ၵေႃႈ မိူၼ်ၵၼ်ၼႆၶႃႈၼေႃႈ။ ၶဝ်ၵေႃႈတေလႆႈတူၺ်း ပေႃႇလသီႇၶွင်မိူင်းၶႄႇ ပေႃႇလသီႇ ၼယူဝ်ႇပၢႆႇတၢင်ႇပရထဵတ်ႈၶွင်မိူင်းၶႄႇ တီႈမီးတေႃႇမိူင်းမၢၼ်ႈၸိူင်ႉႁိုဝ်ၼႆၶႃႈၼေႃႈ။ တႄႇဝႃႈ ၶႄႇၶဝ်တႄႉ ၶဝ်ၵေႃႈပဵၼ်မိူင်းယႂ်ႇမိူင်းလူင် ၶဝ်ၵေႃႈတေဢမ်ႇပေႃးဢၢၼ်းၼႃႇမၢၼ်ႈၵႃႈႁိုဝ်ၼႆၶႃႈၼေႃႈ။ တႄႇဝႃႈ တေဝႃႈဢၢၼ်းၼႃႇၵေႃႈ တေဝႃႈဢၢၼ်းၼႃႇၵေႃႈ တေဢမ်ႇဢၢၼ်းၼႃႇၵေႃႈ ပေႃးဝႃႈ သိုဝ်ႉသိုဝ်ႉၶၢႆၶၢႆတေႃႇမၢၼ်ႈၼမ်ၼႃႇၼႆၶႃႈၼေႃႈ။ တီႈဢၼ်ၶဝ်သိုဝ်ႉၵႂႃႇ ၶွင်ၼႂ်းမိူင်းမၢၼ်ႈၼႆႉၵေႃႈ ၼမ်ၼႃႇတႄႉတႄႉၼႆၶႃႈ။ ၵေႃႈၼမ်ၼမ်ၵေႃႈ သူင်ႇၶဝ်ႈၼႂ်းမိူင်းၶႄႇ လၢႆလၢႆၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်း ထိုင်မႄႈဝႃႈ ၶႄႇၶဝ်ပေႉဢမေႇရိၵၢၼ်ႇလႆႈၼႆသေတႃႉၵေႃႈ တႄႇၶႄႇၶဝ်ၵေႃႈ ဢမ်ႇၸႂ်ႈဝႃႈ ပဵၼ်ဝၢၼ်ႈမိူင်းလဵၵ်ႉလဵၵ်ႉ ဝႃႈပဵၼ် ၶဝ်ၵေႃႈပဵၼ်ဝၢၼ်ႈမိူင်းယႂ်ႇမိူင်းတူဝ် တႆးႁဝ်းၼႆႉၵေႃႈ ထုၵ်ႇလီလႆႈတူၺ်းၸွမ်း ထုၵ်ႇလီလႆႈၵပ်းသိုပ်ႇၶဝ်ႈႁႃဝႆႉယူႇ ပေႃးဝႃႈပဵၼ်လႆႈၼႆၶႃႈၼေႃႈ။ တႄႇဝႃႈ ၽၢႆႇတၢင်းပွတ်းႁွင်ႇၵေႃႈ လႆႈႁူႉဝႃႈ တေၵပ်းသိုပ်ႇယူႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၸၢႆးသူႉလၢတ်ႈဝႆႉဝႃႈ ၵူၼ်းမိူင်းတႆးႁဝ်းၶႃႈၼႆႉ တီႈဢၼ်ႁဵတ်း ၵူၼ်းမိူင်းတႆးႁဝ်းၶႃႈၼႆႉ ဢမ်ႇဝႃႈတီႈဢၼ်ဢွၵ်ႇမႃးၼႂ်းမိူင်းတႆး ဢမ်ႇဝႃႈတေပဵၼ် သမုၼ်ၽႆး ဢမ်ႇဝႃႈတေပဵၼ် ၵႂၢမ်းထႆးႁွင်ႉ သမုၼ်ၽႆး ၵႂၢမ်းတႆးၵေႃႈ ယႃႈႁၢၵ်ႈမႆႉႁၢၵ်ႈတွၵ်ႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၶဝ်ႈၶႄႇ ၶဝ်ႈၵၢပ်ႇ ဝႃႈဝူဝ်းဝႃႈ ၵႂၢႆးဝႃႈ တင်းၼမ်တင်းလၢႆၼႆၶႃႈၼေႃႈ။ ၵမ်ႈၼမ်ၼမ်ၵေႃႈ ၵူၼ်းၶႄႇၵေႃႈ တေသိုဝ်ႉ ႁဝ်းၶႃႈသူင်ႇမိူဝ်းၶၢႆတၢင်းမိူင်းၶႄႇ ၵမ်ႈၼမ်ၼႆၶႃႈၼေႃႈ။ လႄႈဝႃႈ ၶႄႇၶဝ်ၵေႃႈ လႆႈဝႃႈ ၸွႆႈမိူင်းႁူမ်ႈတုမ်ဝႆႉ တႄႉတႄႉဝႃႈဝႃႈၼႆၶႃႈၼေႃႈ။ ၸွႆႈလိူဝ်ၼမ်ၼႃႇၼႆၶႃႈၼေႃႈ။ မိူင်းထႆးၼႆႉ မိူင်းထႆးၼႆႉ ၶဝ်ဢမ်ႇလႆႈႁပ်ႉသိုဝ်ႉ ၶွင်ဢီႈသင် တီႈတၢင်းမိူင်းႁူမ်ႈတုမ်မိူင်းမၢၼ်ႈၼႆၶႃႈၼေႃႈ။ ၶဝ်ဢမ်ႇပေႃးလႆႈႁပ်ႉသိုဝ်ႉဢီႈသင်တႄႉတႄႉၼႆၶႃႈ။ တႄႇဝႃႈ ၶဝ်သမ်ႉႁပ်ႉဢဝ်ၵူၼ်းႁဵတ်းၵၢၼ်ၶဝ်ႈမႃးၼႆၶႃႈၼေႃႈ။ ႁပ်ႉၵူၼ်းႁဵတ်းၵၢၼ်ၶဝ်ႈမႃး မၼ်းၵေႃႈတေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် သင်ဝႃႈ ၸုမ်းတီႈဢၼ်ယူႇၽၢႆႇၶႄႇ ယူႇၸပ်းတင်းမိူင်းၶႄႇၼႆႉ သင်ဝႃႈၶႄႇၶဝ်ဢမ်ႇၵျိူၵ်ႈ ၶႄႇၶဝ်ဢမ်ႇၶႂ်ႈႁႂ်ႈမီးပၢင်တိုၵ်းၼႆၵေႃႈ ၶဝ်ၵေႃႈတေလႆႈတူၺ်းၼႃႈၶႄႇသေ ၶဝ်တေႁဵတ်းသၢင်ႈၵႂႃႇၼႆၶႃႈၼေႃႈ။ ၶႄႇၶဝ်ၵေႃႈတေလႆႈတူၺ်း ၶဝ်ၵေႃႈတေလႆႈတူၺ်းၼႃႈတႃၶႄႇသေ ႁဵတ်းသၢင်ႈၵႂႃႇ တူၺ်းငဝ်းလၢႆးမၼ်းသေ ႁဵတ်းသၢင်ႈၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ၶႄႇၶဝ်ၵေႃႈ သင်ဝႃႈတပ်ႉသိုၵ်းမၢၼ်ႈ ဢမ်ႇယွမ်းၵႃႉယွမ်းၶၢႆတေႃႇၶဝ် ဢမ်ႇယွမ်းပၼ်ၶဝ်မႃးလူင်းတိုၼ်းလၢင်းၼႂ်းမိူင်းမၢၼ်ႈ မိူၼ်ၸိူင်ႉၼင်ႇဝႃႈ သူင်ႇၵႃႉ ဝႃႈသူင်ႇႁဵတ်းတၢင်း သဵၼ်ႈတၢင်းသၢႆမႆႇ တီႈၶဝ်ၶႂ်ႈႁဵတ်းၼၼ်ႉၼႃႇၼေႃႈ။ သင်ဝႃႈမၢၼ်ႈၶဝ်ဢမ်ႇယွမ်း ပေႃးဝႃႈၸိူင်ႉၼၼ်တႄႉ ၶႃႈဝူၼ်ႉဝႃႈ ၶဝ်တေၸႂ်ႉတပ်ႉသိုၵ်း ဢၼ်ယူႇတၢင်းပွတ်းႁွင်ႇ ဢၼ်ယူႇၸွမ်းၶႅပ်ႇၼမ်ႉလႅၼ်လိၼ် တီႈၶဝ်ၸွႆႈလိူဝ်ယူႇၼၼ်ႉ ၵေႃႇတင်ႈပၼ်ႁႃ ၵေႃႇတင်ႈပျႃႉသၼႃႇမႃးၼႄႉၼွၼ်းၼႆၶႃႈၼေႃႈ။ ၶႃႈဝူၼ်ႉဝႃႈ မၼ်းတေပဵၼ်ၸိူင်ႉၼၼ်ႁၢင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈၸိူင်ႉၼၼ် တပ်ႉသိုၵ်းမၢၼ်ႈဢၼ်ၵေႃႈ တေလႆႈတူၺ်းတူၺ်းသေ လႆႈဝၢင်းၽႅၼ် တေလႆႈတူၺ်းတူၺ်းသေ တူၺ်းတူၺ်းသေ ၼင်ႇႁိုဝ်တေဢမ်ႇလႆႈၽိတ်းလႆႈမေႃး ၸၼ်ၸွမ်းဝၢၼ်ႈမိူင်းႁိမ်းႁွမ်းၼႆႉၵေႃႈ တေတူၺ်းတူၺ်းသေႁဵတ်း တေတူၺ်းတူၺ်းသေ ၸိူင်ႉႁိုဝ် သၢင်ႈပေႃႇလသီႇ တေတူၺ်းတူၺ်းသေ ႁဵတ်းပေႃႇလသီႇ ဝႃႈတေႁဵတ်းဢၼ်လႂ် တၢင်းတေႁဵတ်းၸိူင်ႉႁိုဝ် ႁဵတ်းၸိူင်ႉႁိုဝ်ၼႆၶႃႈ။ ၶႃႈဝူၼ်ႉဝႃႈ ၶဝ်ၵေႃႈတေသုၵ်ႉသၵ်ႉယုင်ႈယၢင်ႈၼမ်ယူႇၼႆၶႃႈၼေႃႈ။ ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ တၢင်းပင်ႇၵလႃးတဵတ်ႉ မိူၼ်ၸိူင်ႉၼင်ႇဝႃႈ ရူဝ်ႇႁိၼ်ႇၵျႃႇဝႃႈ မွၼ်း တပ်ႉသိုၵ်းယၶႅင်ႇ ဢဝ်ၸိူဝ်းၼၼ်ႉၶႃႈၼေႃႈ။ မိူဝ်ႈဝႃးၼၼ်ႉ မၼ်းမီးရူဝ်ႇႁိၼ်ႇၵျႃႇ ဢၼ်ၼႆႉၵေႃႈ ၶႃႈဝူၼ်ႉဝႃႈ ပဵၼ်တၢင်းပင်ႇၵလႃးတဵတ်ႉၶဝ် ပိူၼ်ႈၶႂ်ႈၸွႆႈလိူဝ် ပိူၼ်ႈၶႂ်ႈႁႂ်ႈမၼ်းသုၵ်ႉယုင်ႈလႄႈ ပိူၼ်ႈၵေႃႈႁဵတ်းမႃး ၼင်ႇႁိုဝ်ပိူၼ်ႈတေမီးဢႃႇၼႃႇ တႃႇတေမႃးသဵတ်ႈၵႃႈသဵတ်ႈႁူဝ် သဵတ်ႈၼမ်ႉသဵတ်ႈတူဝ်မၼ်း တီႈၼိူဝ်မိူင်းမၢၼ်ႈ တီႈၼိူဝ်မိူင်းႁူမ်ႈတုမ်မိူင်းမၢၼ်ႈလႄႈ ၼႆႉ ၶဝ်တေၶႂ်ႈၵေႃႇတင်ႈၶိုၼ်ႈမႃး တႄႇဝႃႈ မၢၼ်ႈၵေႃႈဢမ်ႇယွမ်းၼႆၶႃႈၼေႃႈ။ မၢၼ်ႈၵေႃႈဢမ်ႇယွမ်း ၵွပ်ႈပိူဝ်ႈဝႃႈမၼ်းယူႇၸမ်ၼမ်ႉပၢင်ႇလၢႆႇၼႆၶႃႈၼေႃႈ။ ၵမ်ႈၼမ်ၼမ် ပေႃးဝႃႈယူႇၸမ်ၼမ်ႉပၢင်ႇလၢႆႇ မၼ်းပဵၼ်ၸုတ်ႇ ၵႂၢမ်းထႆးဝႃႈ ၸုတ်ႇယုတ်ႉထသၢတ်ႈၼႆၶႃႈၼေႃႈ။ မၼ်းပဵၼ်ၸုတ်ႇယုတ်ႉထသၢတ်ႈ တီႈဢၼ်လမ်ႇလွင်ႈတႄႉတႄႉၼႆၶႃႈ။ မၼ်းပဵၼ်ဢၼ်တီႈဢၼ်လမ်ႇလွင်ႈတႄႉတႄႉၼႆၶႃႈၼေႃႈ။ တီႈဢၼ် ပေႃးဝႃႈတီႈဢၼ်ၸပ်းၼမ်ႉပၢင်ႇလၢႆႇၼႆၶႃႈၼေႃႈ။ မိူင်းတီႈဢၼ်ၸပ်းၼမ်ႉပၢင်ႇလၢႆႇၼႆႉ မၼ်းလမ်ႇလွင်ႈတႄႉတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မိူင်းတႆးႁဝ်းၼႆႉ မၼ်းလႆႈၸပ်းၼမ်ႉပၢင်ႇလၢႆႇ မၼ်းယူႇၼႂ်းႁူၺ်ႈၼႂ်းလွႆလႄႈ တႃႇတေသူင်ႇၵႃႉသူင်ႇၶၢႆတေႃႇၼေႃႈ ဝၢၼ်ႈၼွၵ်ႈ တၢင်ႇဝၢၼ်ႈတၢင်ႇမိူင်းၵေႃႈ မၼ်းၵေႃႈတေသူင်ႇယၢပ်ႇၼႆၶႃႈၼေႃႈ။ လူၺ်ႈသဵၼ်ႈတၢင်း တေႃႉသူင်ႇ ၸိူဝ်းၼႆႉ တေႃႉသူင်ႇမႃး သမ်ႉတေႃႉသူင်ႇယၢပ်ႇၼႂ်းမိူင်း ဝၢၼ်ႈ တၢင်းၵႂႃႇၵေႃႈ ၵူတ်းၵူတ်းငေႃးငေႃးၼႆၶႃႈၼေႃႈ။ ပေႃးဝႃႈ တၢင်းၼမ်ႉပၢင်ႇလၢႆႇၼႆႉ မၼ်းတေသူင်ႇ ႁိူဝ်းပိူၼ်ႈၵေႃႈယႂ်ႇ ပိူၼ်ႈသူင်ႇၵမ်းၼိုင်ႈၼႆ ပိူၼ်ႈသူင်ႇလႆႈၼမ်ၼႃႇၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ် လွင်ႈၵႃႉလွင်ႈၶၢႆၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼင်ႇႁိုဝ်ၶႄႇၶဝ်ၵေႃႈ တေမႃးၵႃႉမႃးၶၢႆလႆႈၼႂ်းမိူင်းမၢၼ်ႈ တေသူင်ႇၶွင်မႃးလူင်းတီႈၼႂ်းၼမ်ႉပၢင်ႇလၢႆႇ တၢင်းမိူင်းမၢၼ်ႈၼႆႉ ၶဝ်ၵေႃႈလႆႈတေႁဵတ်းသဵၼ်ႈတၢင်းၶဝ်မႃး မၼ်းၵေႃႈတေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၵူၺ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ သင်ဝႃႈထုၵ်ႇၸႂ်ၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း တဵၵ်းပၼ်ႁႅင်းၸႂ်ၶႃႈ ၼႂ်းၶွင်ႇယူႇထုပ်ႉ ၸၢႆးၶိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။